မိူဝ်ႈၼႆႉ ၶႃႈတေမႃးၼႄပၼ် လွၵ်းလၢႆးပိၵ်ႉဝႆႉၼႂ်းမႅတ်ႉသဵၼ်ႇၵျႃႇ။ မိူၼ်ၼင်ႇ ပေႃးပိူၼ်ႈသူင်ႇလိၵ်ႈမႃးဝႃႈ ပိူၼ်ႈသူင်ႇၶေႃႈၵႂၢမ်းမႃးဝႃႈ ၸိူင်ႉၼႆၼႃႇ ႁဝ်းလူင်းတူၺ်းယဝ်ႉ ႁဝ်းလူင်းထွမ်ႇယဝ်ႉ တႄႉ ႁဵတ်းႁႂ်ႈၾၢႆႇပိူၼ်ႈ မိူၼ်ၸိူင်ႉဝႃႈ ႁဝ်းဢမ်ႇပႆႇလႆႈလူင်းထွမ်ႇ ႁဝ်းဢမ်ႇပႆႇလႆႈလူင်းတူၺ်း ႁဝ်းဢမ်ႇပႆႇလႆႈလူင်းဢၢၼ်ႇဝႃႈ ၸိူင်ႉၼႆၶႃႈၼႃႇ။ ၼႂ်းၾၢႆႇပိူၼ်ႈ တေပေႃႇႁၢင်ႈၸိူင်ႉၼၼ်ဝႆႉၼႆၶႃႈၼႃႇ။ ႁဝ်းတေလႆႈၵႂႃႇပိၵ်ႉဝႆႉတီႈလႂ်ၼႆ ႁဝ်းၵေႃႈမႃးတဵၵ်းၶဝ်ႈၵႂႃႇတီႈၼႂ်းမႅတ်ႉသဵၼ်ႇၵျႃႇၶွင်ႁဝ်းၼႆႉၼႆၶႃႈၼႃႇ။ ပေႃးႁဝ်းတဵၵ်းမႃးၼႂ်းမႅတ်ႉသဵၼ်ႇၵျႃႇၶွင်ႁဝ်းယဝ်ႉၼႆ ႁဝ်းၵေႃႈမႃးတဵၵ်းၵႂႃႇၶိတ်ႇသၢမ်ၶိတ်ႇတၢင်းတႂ်ႈၼႆႉၶႃႈ။ ယဝ်ႉၵေႃႈ ႁဝ်းမႃးတဵၵ်းႁၢင်ႈမၢၵ်ႇလေႃႉတၢင်းၼိူဝ်ၼႆႉၶႃႈၼႃႇ။ ယဝ်ႉၵေႃႈ ပၢႆႇၶိုၼ်ႈၶႃႈ။ ယဝ်ႉၵေႃႈ မႃးတီႈထႅဝ်ၼႆႉၶႃႈၼႃႇ။ ယဝ်ႉၵေႃႈ ပၢႆႇၶိုၼ်ႈၸိူင်ႉၼႆၶႃႈ။ ၼႆႉၶႃႈၼႃႇ တေပဵၼ်ထႅဝ်ၼႆႉၶႃႈ ပႆတွပ်ႇလပ်းၵၢၼ်ပိုတ်ႇဢၢၼ်ႇၼႆႉၶႃႈၼႃႇ။ တဵၵ်းၶဝ်ႈၵႂႃႇၶႃႈ။ ၼႆႉၶႃႈၼႃႇ မၼ်းၵေႃႈလၢတ်ႈဝႆႉၵမ်းသိုဝ်ႈၶႃႈၼႃႇ သတႅင်ပႆတွပ်ႇလပ်းၵၢၼ်ပိုတ်ႇဢၢၼ်ႇၼႆႉၶႃႈၼႃႇ။ ႁဝ်းၵေႃႈတေဢမ်ႇသတႅင်ၼႆႉၶႃႈၼႃႇ ပိၵ်ႉဝႆႉတီႈၼႆႈၶႃႈ။ ပေႃးဝႃႈႁဝ်းပိၵ်ႉဝႆႉၸိူင်ႉၼႆၼႆႉ ပေႃးဝႃႈပိူၼ်ႈသူင်ႇၶေႃႈၵႂၢမ်းမႃး သူင်ႇလိၵ်ႈမႃးဝႃႈၸိူင်ႉၼႆ ပေႃးဝႃႈႁဝ်းလူင်းၼဵၵ်းတူၺ်းယဝ်ႉ ပေႃးႁဝ်းလူင်းထွမ်ႇယဝ်ႉ လူင်းဢၢၼ်ႇယဝ်ႉဝႃႈၸိူင်ႉၼႆၶႃႈၼႃႇ ထႅင်ႈၾၢႆႇၼိုင်ႈ ၾၢႆႇၵူၼ်းၵေႃႉသူင်ႇမႃးၼၼ်ႉၼႆႉ တေႁၼ်ၼႂ်းမႅတ်ႉသဵၼ်ႇၵျႃႇၶွင်ၶဝ်ဝႃႈ ႁဝ်းပႆႇလူင်းတူၺ်း ႁဝ်းပႆႇလူင်းဢၢၼ်ႇဝႃႈၸိူင်ႉၼႆၶႃႈၼႃႇ။ ၵေႃႈတေမီးမွၵ်ႈၵႃႈၼႆႉၶႃႈၼႃႇ။ သင်ၸိူဝ်ႉလႆႈၸႂ်ၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ဝႆႉပၼ်ၶျွင်ႈၶွင်ၶႃႈ TMK ပၢင်ၶႃႈ။